မီးဝႃႉၵႆႉပႆႇပဵင်းပေႃး ၼင်ႇႁိုဝ်တေမီးႁႅင်းၵမ်ႉယၢၼ်ၶဝ်ႈမႃးထႅင်ႈၼႆ ၵဝ်ၵၢင်ႉ ဢၼ်ၼႆႉ ႁႂ်ႈၵဝ်ၵၢင်ႉၵေႃႈလႆႈၼႃႈတီႈၼႃႇ။ ယွၼ်ႉပိူဝ်ႈသင်လႃႇၼႆ ၼႂ်းမိူင်းတႆးၼႆႉ မၼ်းပဵၼ်ဢူႇၶဝ်ႈဢူႇၼမ်ႉၼႃႇ မၼ်းပဵၼ်မေႃႇၶဝ်ႈမေႃႇၼမ်ႉ မေႃႇငိုၼ်းမေႃႇၶမ်း တွၼ်ႈတႃႇမိူင်းၶႄႇဢႃႈ။ ၵေႃႈၼႆ မိူၼ်ၸိူင်ႉဝႃႈ ပေႃးၵဝ်ၵၢင်ႉၵုမ်းၼႃႈတီႈလႆႈၼမ်ၼႆ ၵၢၼ်ၽုၵ်ႇၵၢၼ်သွမ်ႈၼႆႉ မၼ်းၵေႃႈတေမႃးၽုၵ်ႇမႃးသွမ်ႈၼႂ်းမိူင်းႁဝ်းဢေႃႈ ဢဝ်မိူဝ်းၶၢႆၸူးမိူင်းၶႄႇ ၶၢႆပေႃးပေႃးၼၼ်ႉၶႃႈၼေႃႈ။ ၵေႃႈၼႆ ပေႃးဝႃႈသိုၵ်းၵဝ်ၵၢင်ႉလႆႈၼမ် သိုၵ်းၵဝ်ၵၢင်ႉၵုမ်းၵမ်ၼႃႈလိၼ်လႆႈၼမ် ၶူဝ်းၶွင်ၼမ်ႉလိၼ်ႁိၼ်ၽႃ ဢမ်ႇဝႃႈၶမ်း ဢမ်ႇဝႃႈသႅင် ဢမ်ႇဝႃႈရႄႇထၢတ်ႈၵူႈမဵဝ်းမဵဝ်း ဢၼ်ယူႇတႂ်ႈလိၼ်ႁဝ်းၶႃႈၼႆႉ ဢမ်ႇဝႃႈပႃႇမႆႉ မၼ်းၵေႃႈတေၶဝ်ႈၸူးမိူင်းၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈဢၼ်ၼႆႉ မၼ်းပဵၼ်တီႈဝႃႈ ၶႄႇၼႆႉ တူၺ်းႁၼ်ဝႃႈ ၵဝ်ၵၢင်ႉလႄႈ UWSA ၼႆႉ တေပဵၼ်ၽွၼ်းလီတႃႇမၼ်း ဢၼ်သုင်သုတ်းဝၼ်းတၢင်းၼႃႈ။ လိူဝ်ၼၼ်ႉတႄႉ ၶႄႇဢမ်ႇမၼ်ႈၸႂ်ၼႃႇ ဢမ်ႇဝႆႉၸႂ်လႆႈတႄႉတႄႉ။ မိူၼ်ၸိူင်ႉၼင်ႇ ထီႇၼႆႉၵေႃႈ ၵျွၵ်းၵႂႃႇၵျွၵ်းမႃးႁႄ မိူၼ်ၸိူင်ႉၼင်ႇ SSPP ၵေႃႈ ၵျွၵ်းၵႂႃႇၵျွၵ်းမႃးႁႄ ဢမ်ႇၸၢင်ႈဝႆႉၸႂ်လႆႈတႄႉတႄႉၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးတေဝႆႉၸႂ်မၢၼ်ႈတႄႉတႄႉၵၼ်ၼေႃႈ မၢၼ်ႈၼႆႉ ပေႃးဝႃႈမၼ်းမီးဢႃႇၼႃႇမွၵ်ႈတေႃႇလွင်းလႆႈ မၼ်းၵေႃႈတေတေႃႇလွင်းၼေႃႈ။ မိူၼ်ၸိူင်ႉမၢၼ်ႈၼႆႉ မၼ်းၸၢင်ႈလႅၼ်ဢႃႈ မၢၼ်ႈၼႆႉ မၼ်းၸၢင်ႈလႅၼ်ၶႄႇၼႆႉ ဢမ်ႇယုမ်ႇမၢၼ်ႈလႆႈတႄႉတႄႉ။ ယွၼ်ႉပိူဝ်ႈၶႄႇဢမ်ႇယုမ်ႇမၢၼ်ႈၼႆ ၸင်ႇဝႃႈ ဢဝ်ၸၢဝ်းၶိူဝ်းၼႆႉ ပေႃးမၢၼ်ႈႁဵတ်းၸွမ်းပႆ ဢဝ်ၸၢဝ်းၶိူဝ်းၼႆႉ ပႆတွႆႇမၢၼ်ႈ မွၵ်ႈၵႃႈၼၼ်ႉၵူၺ်း။ ၵမ်းၼႆႉ မၢၼ်ႈၼႆႉ မိူဝ်ႈတူၵ်းလူင်းၵၼ်ဝႃႈ တူၵ်းလူင်းၼၼ်ႉၼႃႇ ၵမ်းၼႆႉ ၶိုၼ်းပိၼ်ႇလႅၵ်ႈလၢႆႈ ပေႃႇလသီႇ ႁဝ်းလူင်းပိုၼ်ႉတီႈ တီႈၼႆႈ မီးပၢင်တိုၵ်းပၢင်ယိုဝ်းၸိူင်ႉၼၼ်ၼႃႇ ႁဝ်းဢမ်ႇၸၢင်ႈႁဵတ်း။ ဢဝ်ငိုၼ်းၶႄႇမႃးၵိၼ်ၼႆႉ သမ်ႉဢမ်ႇႁဵတ်းလႆႈ။ မိူၼ်ၸိူင်ႉၼင်ႇ ၵႂႃႇတူၵ်းလူင်း တႃႇတေႁဵတ်း တႃႇတေၶုတ်းယၢင်ႇၼႆ ၶုတ်းရႄႇထၢတ်ႈရႄႇဢိူတ်ႉ တီႈမိူင်းၶၢင်ၼႆႉၶႃႈၼေႃႈ၊ ႁဵတ်းၾႆးၾႃႉဝႃႈသင်ဝႃႈ ၸိူင်ႉၼႆ တီႈမိူင်းၶၢင်ၼႆႉ မိူဝ်ႈတူၵ်းလူင်းၼႆႉ တူၵ်းလူင်းၵၼ်ၼႃႇ ဢုပ်ႇၵၼ်လီလီဢႃႈ။ ၶႄႇၵေႃႈ သူင်ႇတူဝ်တႅၼ်းၶဝ်ႈမႃး ၸႅတ်ႈသဵတ်ႈဝႆႉၼႂ်းပိုၼ်ႉတီႈ ဢဝ်တေႁဵတ်းလႆႈၸိူင်ႉႁိုဝ် တေလူင်းတိုၼ်းလၢင်းၵႃႈႁိုဝ်ၼႆ။ ၵမ်းၼႆႉ ၽိူဝ်ႇဝႃႈ ပိၼ်ႇလူင်ပွင်ၸိုင်ႈမၼ်းၼႆႉ ပဵၼ်ထႅင်ႈၵေႃႉ ပေႃႇလသီႇပဵၼ်ထႅင်ႈမဵဝ်းၼေႃႈ၊ မိူဝ်ႈပၢၼ်တဵင်းၸဵင်ႇပဵၼ်ထႅင်ႈမဵဝ်း၊ မိူဝ်ႈပၢၼ်မိူင်းလႅင်မႃးပဵၼ်ထႅင်ႈမဵဝ်းႁႂ်ႈၼႆ။ တႄႇဝႃႈ ဢၼ်ၼႆႉ လွၵ်းလၢႆးတီႈမၢၼ်ႈၼႆႉ မၼ်းလဵၼ်ႈၵၢၼ်မိူင်းတေႃႇၶႄႇၼၼ်ႉၶႃႈၼေႃႈ၊ လဵၼ်ႈၵၢၼ်မိူင်းတေႃႇၶႄႇ။ ၵူၺ်းၵႃႈဝႃႈ ယႃႇပေႁႂ်ႈၶႄႇပွႆႇပႅတ်ႈမၼ်းၼႆ မၼ်းသမ်ႉတေႁဵတ်းႁိုဝ်လႃႇၼႆ ႁႂ်ႈမီးႁႅင်း ႁႂ်ႈၶႄႇၼႆႉပၼ်ႁႅင်းမၼ်း ႁႂ်ႈမၼ်းယူႇမီးၼိူဝ် ယူႇၼိူဝ်ဢမ်းၼၢတ်ႈလႆႈ။ ဢၼ်ၼႆႉပဵၼ်လွၵ်းလၢႆးတီႈၽႅၼ်ၵၢၼ်မၢၼ်ႈၼႆႉ လွၵ်ႇၵေႃႈဢမ်ႇဝႃႈၼေႃႈ ၽွမ်ႉတႃႇတေႁဵတ်းၸွမ်းၶႄႇ။ ၵူၺ်းၵႃႈ ပေႃးၶႄႇၼႆႉ ဝီႇၽႅင်းၼႃႇၵေႃႈ ဢဝ်ဢိၼ်ႇတိယ ဢဝ်ရတ်ႉသျႃး ၶဝ်ႈမႃးၶၢၼ်ႉဢမ်းၼၢတ်ႈတေႃႇၶႄႇ။ ရတ်ႉသျႃးလႄႈၶႄႇၼႆႉ ပေႃးတူၺ်းမိူၼ်ဢူၺ်းလီၵၼ် ၶဝ်ဢမ်ႇၸႂ်ႈဢူၺ်းလီၵၼ်တႄႉၶႃႈ။ ယွၼ်ႉပိူဝ်ႈဝႃႈ မၼ်း ၶႃမီးၽူႈၶဵၼ်ပဵၼ်ၵေႃႉလဵဝ်ၵၼ် ပဵၼ်ဢမေႇရိၵၢၼ်ႇလႄႈ ပဵၼ်ယူးရူပ်ႉၼင်ႇၵၼ်ၵူၺ်း။ တေၶႃမႃးႁူမ်ႈၵၼ်ၼႂ်းရတ်ႉသျႃးလႄႈၶႄႇၼႆႉ တႄႉတႄႉၼႆႉ ၶႃဢမ်ႇၸႂ်ႈဢူၺ်းၵေႃႉ ၸမ်ၸႂ်ၵၼ်လႆႈတႄႉတႄႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢိၼ်ႇတိယလႄႈၶႄႇၼႆႉ ၶႃသွင်ၵေႃႉၼႆႉ ၶႃၶႄႉၶဵင်ႇၵၼ်။ ၼိုင်ႈၼႆႉ ၶႄႉၶဵင်ႇၵၼ်လွင်ႈ ၶီႈမၼ်းလွင်ႈလႅၼ်လိၼ်။ သွင်မႃးၼႆႉ ၶႄႉၶဵင်ႇႁူဝ်ၼပ်ႉၵူၼ်းဝႃႈ ၽႂ်တေၼမ်လိူဝ်ၽႂ်။ မိူဝ်ႈလဵဝ်ၼႆႉ ဢိၼ်ႇတိယၼမ်လိူဝ်ၶႄႇ၊ ၶႄႇၵေႃႈလၢတ်ႈဝႃႈ တေဢၢၼ်းၼမ်လိူဝ်ဢိၼ်ႇတိယၼႆ ၸင်ႇလႆႈဝႃႈ လူဝ်ႇၶႂၢၵ်ႈႁႅင်းၵူၼ်း။ ဢၼ်ၼႆႉပဵၼ်ၽႅၼ်ၵၢၼ်တီႈၶႄႇယၢင်ႈဝႆႉၶႃႈၼေႃႈ။ တႄႇဝႃႈ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၼႆ မိူင်းႁဝ်းၶႃႈၼႆႉ တေတိုၵ်းလၢႆးလႂ်လႄႈ ပေႉသိုၵ်းမၢၼ်ႈလႃႇၼႆ ၸူဝ်ႈၵႃႈမၼ်းဢမ်ႇပႆႇမီးလွင်ႈၽွမ်ႉၵၼ်လႆႈသေ တိုၵ်ႉဝႃႈ ယၢင်းၵေႃႈတိုၵ်းတႃႇယၢင်း၊ ၶၢင်ၵေႃႈတိုၵ်းတႃႇၶၢင်၊ တႆးၵေႃႈတိုၵ်းတႃႇတႆး၊ ပလွင်တိုၵ်းတႃႇပလွင်၊ ဝႃႉတိုၵ်းတႃႇဝႃႉ၊ ပဢူဝ်းတိုၵ်းတႃႇပဢူဝ်း။ ပေႃးႁဵတ်းၸိူင်ႉၼႆၵေႃႈလႆႈ ၸိူင်ႉမႃးၵေႃႈ ဢမ်ႇပေႉလႆႈသိုၵ်းမၢၼ်ႈၶႃႈၼေႃႈ၊ ဢမ်ႇပေႉလႆႈသိုၵ်းမၢၼ်ႈ ယွၼ်ႉဝႃႈ သိုၵ်းမၢၼ်ႈၼႆႉ မၼ်းပေႉပုၼ်ႈႁဝ်းၵူႈမဵဝ်း ၽၢႆႇသၢႆၶၢဝ်ႇ သၢႆလပ်ႉ။ သိုၵ်းမၢၼ်ႈၼႆႉၵေႃႈ ႁဵၼ်းမႃးတီႈဢိတ်ႇသရေး ၵူၼ်း 2000 ၵေႃႉၼႃႇ ယၢမ်ႈၵႂႃႇႁဵၼ်းမႃး သွၼ်မႃး။ ၶၢဝ်ႇဢၼ်ၸိုဝ်ႈ ဢၼ်ႁဝ်းဝႃႈ သၢႆၶၢဝ်ႇသၢႆလပ်ႉ ဢၼ်ၸိုဝ်ႈသဵင်လင်ၼႆႉ ၼႂ်းလုမ်ႈၾႃႉၼႆႉ မၼ်းတေမီးယူႇသွင်မိူင်းၵူၺ်း။ ထီႉၼိုင်ႈၼႆႉၵေႃႈ တေပဵၼ် CIA ၶွင်ဢမေႇရိၵၢၼ်ႇ၊ ထီႉသွင်မႃးၵေႃႈ ပဵၼ်မေႃႇသၢတ်ႈ ၶွင်ဢိတ်ႇသရေး။ ၵမ်းၼႆႉ သၢႆၶၢဝ်ႇသၢႆလပ်ႉၼႆႉ သိုၵ်းမၢၼ်ႈၼႆႉ ၵႂႃႇပွႆႇဝႆႉတီႈၼႆႈၵမ်းလဵဝ်ၶႃႈၼေႃႈ၊ ၵႂႃႇပွႆႇႁဵၼ်းမႃးတီႈမိူင်းဢိတ်ႇသရေးၼႆႉ မိူဝ်ႈတၢင်းၼႆႉ 2000 ၵေႃႉၵမ်းလဵဝ်ၶႃႈ။ သၢႆၶၢဝ်ႇသၢႆလပ်ႉ တွၼ်ႈတႃႇသိုၵ်းမၢၼ်ႈၶႃႈၼေႃႈ ဝႃႈၸၢဝ်းၶိူဝ်းၶဝ် တူင်ႉၼိုင်ၸိူင်ႉႁိုဝ် ၸၢဝ်းၶိူဝ်းၶဝ် ဝၢင်းၽႅၼ်ၸိူင်ႉႁိုဝ် ၸုမ်းၼႆႉႁဵတ်းၸိူင်ႉႁိုဝ်ၼႆ မၢၼ်ႈၼႆႉ ယူႇၼႂ်းဢွၵ်းဢေႃမၼ်းမူတ်းဢႃႈ။ ဢၼ်တီႈၸၢဝ်းၶိူဝ်းၶဝ် တူင်ႉၼိုင်ၼၼ်ႉ။ တႄႇဝႃႈ မၢၼ်ႈၼႆႉ မၼ်းဢဝ်ၶူဝ်းၶွင်ၼႂ်းႁိူၼ်းႁဝ်း ႁႂ်ႈၶိုၼ်းၸႅၵ်ႇပၼ်ႁဝ်း ႁႂ်ႈႁဝ်းၶိုၼ်းၽိတ်းၵၼ်ၵူၺ်း။ ၵူၺ်းၵႃႈ မၼ်းၵေႃႈသမ်ႉပဵၼ်ၸိူင်ႉၼၼ်တႄႉ။ ပလွင်ၶႂ်ႈလႆႈပိၼ်ႇၼႄ ပိၼ်ႇၼႄၼႆႉ ႁဝ်းဢမ်ႇပၼ်ဝႃႈ။ ၵူၺ်းၵႃႈ ပေႃးသူၶႂ်ႈလႆႈၵေႃႈ မႃးဢုပ်ႇၼႂ်းလုတ်ႉတေႃႇလႄႈ မၼ်းတေဢဝ်လွင်ႈၼႆႉၸႂ်ႉၵူၺ်း။ ပေႃးဢုပ်ႇၼႂ်းလုတ်ႉတေႃႇၼႆဝႃႈ တေဢဝ်ၵေႃႈ TNLA ၶဝ်တေလႆႈႁႃႉၼႆ ၶဝ်ၵေႃႈတေဢမ်ႇလႆႈ။ ၵေႃႈၼႆ ၶဝ်တေဢမ်ႇလႆႈၼႆသေတႃႉၵေႃႈ ပေႃးဝႃႈၶဝ်ဢမ်ႇလႆႈတိုၵ်းသိုၵ်းမၢၼ်ႈၼႃႇ ၶဝ်တေမၵ်းမၼ်ႈဝႃႈ ဢၼ်ၼႆႉပဵၼ်မိူင်းပလွင်ဢႃႈ။ မိူၼ်ၸိူင်ႉၼင်ႇတႆးႁဝ်းယူႇၼႆႉ ဢၼ်ၵုမ်းၵမ် ဢၼ်တီႈ TNLA ၶဝ်ၵုမ်းၵမ်လႆႈၼၼ်ႉ ၶဝ်ၵေႃႈတေဝႃႈ ပလွင်ပိၼ်ႇၼႄ ၵူႈဝၼ်းၼႆႉ ၶဝ်ဝႃႈမိူင်းပလွင်မူတ်းယဝ်ႉၼေႃႈ။ ပေႃးဝႃႈတႆးၵေႃႉလႂ်ၵေႃႈလၢတ်ႈဝႃႈ ပလွင်မီးမိူင်း ပလွင်ပိၼ်ႇၼႄဝႃႈၼၼ်ႉၼႃႇမီး။ ပေႃးတႆးၵေႃႉလႂ် ဢၼ်ယူႇၼႂ်းပိုၼ်ႉတီႈ TNLA ၶဝ်ၵုမ်းၵမ်လႄႈ လၢတ်ႈၵႂၢမ်းၶဝ်ၼၼ်ႉၼႆႉ ၺႃးတၢမ်ႇၵမ်းလဵဝ်ၶႃႈၼေႃႈ။ ပလွင်လၢတ်ႈဝႃႈ မိူင်းပလွင်ၵေႃႈ တေလႆႈဝႃႈၸွမ်းၶဝ်ၵူၺ်း၊ ဢမ်ႇၶႂ်ႈဝႃႈၵေႃႈ ဢမ်ႇလူဝ်ႇတၵ်ႉသဵင်ၵူၺ်း။ ပေႃးၵႂႃႇလၢတ်ႈဝႃႈ ၶဝ်ဢမ်ႇမီးၼႆတႄႉ တိုၼ်းဢမ်ႇလႆႈၵမ်းလဵဝ်ၼေႃႈ။ မိူၼ်ၸိူင်ႉၼင်ႇ သိုၵ်းၶၢင်ဢႃႈ တင်ႈတႄႇၵေႃႈ ၵိူတ်ႇမႃးၼႆႉ သိုၵ်း ႁဝ်းဝႃႈ ပလွင်ပိၼ်ႇၼႄဝႃႈၼၼ်ႉ မီးၼႆဝႃႈ ဢဝ်ဝႃႈၼေႃႈ။ ၵေႃႈၼႆ မၼ်းဢဝ်သိုၵ်း TNLA ၶဝ်ၼႆႉ ဝႅတ်ႉဝႆႉမူတ်းၸႂ်ၶႃႈၼႆ။ ၵေႃႈၼႆ မိူဝ်ႈလၢတ်ႈတူၺ်းထႅင်ႈၵမ်းၼႆႉၼႆဝႃႈ ပေႃးဝႃႈ သိုၵ်း မိူင်းပလွင်ၼႆႉ မီးဢမ်ႇမီးၼႆ မိူဝ်ႈလၢတ်ႈတူၺ်းထႅင်ႈၵမ်းလူးၼႆ။ ပေႃးဝႃႈ ဢၢႆႈၼၼ်ႉဝႃႈ မၼ်းမီး ဢၢႆႈသိုၵ်းၶၢင်ၵေႃႈ တေၺႃးၵိၼ်ၼေႃႈ။ ပေႃးမၼ်းဝႃႈမီးၼႆ လွင်ႈတႄႉမၼ်းသမ်ႉမီး။ ၵူၺ်းၵႃႈ ၶဝ်မၵ်းမၼ်ႈႁင်းၵူၺ်းၶဝ်ၼႃႇ။ မိူၼ်ၸိူင်ႉၼင်ႇ ဢၼ်ဝႃႈမိူင်းဝႃႉ ပလွင်ပိၼ်ႇၼႄ ဝႃႉပိၼ်ႇၼႄမႃးၼႆၵေႃႈ ၼႂ်းပၵ်းပိူင်လၵ်းမိူင်းၼႆႉ မၼ်းမၵ်းမၼ်ႈပၼ် မၵ်းမၼ်ႈပၼ် တီႈၽွင်းငမ်းတူဝ်ၵဝ်ႇ။ ပေႃးယုၵ်ႉတႅၵ်ႈၵေႃႈ မိူၼ်ၸိူင်ႉမိူင်းထႆးၼႆႉၼေႃႈ ႁဝ်းဝႃႈ เขตปกครองพิเศษ မိူင်းထႆးၼႆႉၵေႃႈမီးၼႃႇၼေႃႈ။ မိူင်းထႆးၼႆႉ ပိူၼ်ႈၽတ်ႉထယႃး ဢၼ်ၼႆႉ เขตปกครองพิเศษ ၼေႃႈ။ ၵမ်းၼႆႉ မႄႈသွတ်ႇ เขตปกครองพิเศษ မၼ်းၸိူင်ႉမိူင်းလႃးၵေႃႈ เขตปกครองพิเศษ ၼၼ်ႉၼႃႇ ပိူၼ်ႈၼွင်ႉမိူင်းတႆးႁဝ်းၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၵူၺ်း။ ဢၼ်ဝႃႉၶဝ်လႆႈၼၼ်ႉ ၶဝ်လႆႈၸိူင်ႉၼၼ်ၵူၺ်းတႄႉတႄႉၼႃႇ။ မၼ်းတေလႆႈ မိူၼ်ၸိူင်ႉၼင်ႇ ပဢူဝ်းၵေႃႈလႆႈ ထၼုၵေႃႈလႆႈၼေႃႈ ဢင်းသႃးၵေႃႈလႆႈၼႃႇ တီႈၽွင်းငမ်းတူဝ်ၵဝ်ႇ။ မိူဝ်ႈၼၼ်ႉၼႆႉ ဝၢၼ်ႈႁႆးၵေႃႈလႆႈၶႃႈၼေႃႈ ဝၢၼ်ႈႁႆးၵေႃႈလႆႈ။ ၵမ်းၼႆႉ UWSA ၶဝ်ၵေႃႈလႆႈၵႂႃႇၼေႃႈ ၵူဝ်းၵၢင်ႉၵေႃႈလႆႈၵႂႃႇ ပလွင်ၵေႃႈလႆႈၵႂႃႇ။ ၵမ်းၼႆႉ ဢၼ်ပဵၼ်တႆးတႄႉတႄႉၼႆႉ ႁႅင်းလႄႈ ဢမ်ႇလႆႈလႃႇၼႆ ယွၼ်ႉပိူဝ်ႈတႆးၼႆႉ ဢမ်ႇတွၼ်ႈယွၼ်းမႃးသေပွၵ်ႈ တီႈၽွင်းငမ်းတူဝ်ၵဝ်ႇၼေႃႈ။ ယွၼ်ႉပိူဝ်ႈတႆးၼႆႉ တိုၼ်းလၢတ်ႈဝႃႈ မိူင်းတႆးတင်းမိူင်းၼႆႉ မၼ်းပဵၼ်တွၼ်ႈတႃႇၵူၼ်းမိူင်းတႆး။ တႆးၼႆႉ ပႆၼိူဝ်သဵၼ်ႈတၢင်းဢၼ်ၼႆႉမႃးတႃႇသေႇၼေႃႈ။ ယွၼ်ႉၼၼ်လႄႈ တႆးၼႆႉ မၼ်းလႆႈတီႈၽွင်းငမ်းတူဝ်ၵဝ်ႇ မၼ်းယွၼ်းၼၼ်ႉၶႃႈၼႃႇၼေႃႈ မၼ်းယွၼ်း။ မိူင်းတႆးၼႆႉ ႁဝ်းဝႆႉသၢမ်ပွတ်း သၢမ်တွၼ်ႈၼႆႉ ပွတ်းႁွင်ႇ ပွတ်းဢွၵ်ႇ ပွတ်းၸၢၼ်းၼႆႉ သၢမ်တွၼ်ႈၼႆႉ ပဵၼ်မိူင်းတႆး။ ဢၼ်တႆးလႆႈမၵ်းမၼ်ႈၸိူင်ႉၼႆ ၵူႈၵေႃႉၵေႃႈ မၵ်းမၼ်ႈၸိူင်ႉၼႆလႄႈ ႁဝ်းဢမ်ႇလႆႈတီႈၽွင်းငမ်းတူဝ်ၵဝ်ႇ။ ၵူၺ်းၵႃႈ မိူၼ်ၸိူင်ႉၼႆ ပလွင်ၶဝ်ၵေႃႈ ၼင်ႇၶဝ်တေၸၢင်ႈပူၵ်းပွင်ၵူၼ်းၶဝ် ပၼ်တီႈၽွင်းငမ်းတူဝ်ၵဝ်ႇၶဝ်လႄႈ ပေႃးဝၢႆးလင်မႃးၼႆ ၶဝ်တင်ႈဢဵၼ်ႁႅင်းလႆႈမႃးၼႆ ၶဝ်ၸင်ႇလႆႈယွၼ်းၸၼ်ႉၸႄႈမိူင်းမႃး။ ထၢမ်ဝႃႈ ဝႃႉၵေႃႈ ယွၼ်းလႆႈလႆႈႁႃႉ၊ ၵူဝ်းၵၢင်ႉလႆႈယွၼ်းလႆႈႁႃႉ၊ တီႈၼႆႈတေယွၼ်းလႆႈႁႃႉၼႆ မၼ်းတေဢမ်ႇလႆႈၶႃႈ။ ယွၼ်ႉပိူဝ်ႈၼႆ ပေႃးဝႃႈပၼ်တီႈၽွင်းငမ်းတူဝ်ၵဝ်ႇၼႆ ၶဝ်မၼ်းပၼ်ဝႆႉၶႃႈၼႃႇ။ ၼႂ်းပၵ်းပိူင်လၵ်းမိူင်း 2008 ၼႆႉ မၵ်းမၼ်ႈဝႆႉဝႃႈ ၵူဝ်းၵၢင်ႉၵေႃႈ တေလႆႈတီႈလဝ်ႉၵၢႆႇၼေႃႈ၊ တီႈၼႆႈၵေႃႈ တေလႆႈဝၢၼ်ႈတူင်ႈ လႄႈၼမ်ႉသၼ်ႇ ၼႂ်းပၵ်းပိူင်လၵ်းမိူင်း 2008 ၼႆႉ မၵ်းမၼ်ႈပၼ်ၼေႃႈ။ မိူၼ်ၸိူင်ႉၼင်ႇ ပဢူဝ်းၶဝ်ၵေႃႈ တေမီးယူႇ သီႇသႅင်ႇ ႁူဝ်ပူင်းၼေႃႈ သွင်တီႈ မၵ်းမၼ်ႈပၼ်ၶဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ထၼုၵေႃႈ တေယူႇတီႈၼႂ်းၼွင်ၼေႃႈ၊ ထၼု ဢင်းသႃးၼႆႉၶႃႈၼေႃႈ၊ ၶဝ်ၵေႃႈတေလႆႈသုၼ်ႇၼိုင်ႈ။ ၵမ်းၼႆႉ မိူင်းလႃးၼႆႉၵေႃႈ တေလႆႈသုၼ်ႇၼိုင်ႈၼႃႇ။ ဢၼ်ၼႆႉပဵၼ်တီႈၽွင်းငမ်းတူဝ်ၵဝ်ႇ တႃႇတေပူၵ်းပွင်ၸိူဝ်ႉၶိူဝ်းတူဝ်ၵဝ်ႇ တႃႇတေပူၵ်းပွင်ပၢႆးမီးတူဝ်ၵဝ်ႇ။ ၵမ်းၼႆႉ သင်ၸိူဝ်ႉဝႃႈ ပၼ်ၸႄႈမိူင်းမႃးၼႆလူးၼေႃႈ၊ ပေႃးဝႃႈပၼ်ၸႄႈမိူင်းမႃးၼႆၼႆႉ မၼ်းတေမီးလူင်ပွင်ၸိုင်ႈဢေႃႈ။ ၵမ်းၼႆႉ ပေႃးပၼ်ၸႄႈမိူင်းၼႆ မိူၼ်ၸိူင်ႉၼႂ်းမိူင်းတႆး လူင်ပွင်ၸိုင်ႈမိူင်းတႆးမီးၶႃႈလူးၼေႃႈ။ ၵမ်းၼႆႉ ပေႃးဝႃႈလူင်ပွင်ၸိုင်ႈမိူင်းဝႃႉ သင်ဝႃႈမၢၼ်ႈပၼ်ပိၼ်ႇၼႄဝႃႉၶႃႈၼေႃႈ၊ လူင်ပွင်ၸိုင်ႈမိူင်းဝႃႉၼႆႉ ဝႃႉတေဢဝ်ၵူၼ်းၶိူဝ်းဝႃႉ သုၼ်ႇယႂ်ႇၶိုၼ်ႈမႃးယူႇ မီးဢမ်းၼၢတ်ႈၼႃႇ။ ပေႃးပၼ်ပလွင်ၵေႃႈ ပလွင်တေဢဝ်သုၼ်ႇယႂ်ႇၶဝ်ႈမႃးမီးလူင်ပွင်ၸိုင်ႈ လူင်ပွင်ၸိုင်ႈၸႄႈမိူင်းၼေႃႈ၊ လူင်ပွင်ၸိုင်ႈၸႄႈမိူင်းပလွင်ၼႆႉ မၼ်းတေမီးမႃးထႅင်ႈ။ ယွၼ်ႉၼၼ်လႄႈ မၢၼ်ႈၼႆႉ ၸွင်ႇသမ်ႉတေၶဝ်ႈယူႇလႆႈၼႂ်းလူင်ပွင်ၸိုင်ႈ ဢၼ်ပလွင်ၶဝ်တင်ႈၼႆႉ၊ ၸွင်ႇတေၶဝ်ႈယူႇလႆႈၼႂ်းလူင်ပွင်ၸိုင်ႈ ဝႃႉၶဝ်တင်ႈၼႆႉ။ မိူဝ်ႈလဵဝ်ၼႆႉ ၼႂ်းဝႃႉၼႆႉ မၼ်းမီးၶႃႈလူး၊ ဢၼ်ပဵၼ်ၸၢဝ်းၶိူဝ်းမၢၼ်ႈလႄႈ မီးတီႈယူႇ မီးဢႃႇၼႃႇ ၼႂ်းမိူင်း ၼႂ်းပိုၼ်ႉတီႈဝႃႉၵုမ်းၵမ်ၼႆႉ မၢၼ်ႈၼႆႉမီးၶႃႈၼေႃႈ။ ၵေႃႈၼႆ တႄႇဝႃႈ မၢၼ်ႈၼႆႉ မၼ်းႁတ်းပၼ်တီႈၼႆႈၼေႃႈ။ ပေႃးဝႃႈမၼ်းပၼ်မႃးၼႆ ပေႃးဝႃႈပၼ်ၸႄႈမိူင်းဢႃႈ မၢၼ်ႈၼႆႉ မၼ်းပဵၼ်လၢတ်ႈဢဝ်ၶႃႈလူးၼႃႇ။ ပေႃးဝႃႈၵႂၢမ်းထႆးဝႃႈ လၢတ်ႈဢဝ်ၼေႃႈ။ ပေႃးဝႃႈမၼ်းပဵၼ်လၢတ်ႈမႃးၼႆ မၼ်းၵေႃႈ ၵဵပ်းယူႇၸွမ်းၽႂ်ၵေႃႈ မၼ်းတေလိူၵ်ႈယူႇလႆႈဢႃႈၼႃႇ။ မၼ်းတေပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ မၢၼ်ႈၼႆႉ မၼ်းၸၼ်ၶၢဝ်းယၢမ်းဝႃႉၵႂႃႇတိၵ်းတိၵ်း ႁဝ်း လွင်ႈဢုပ်ႇလွင်ႈၸႄႈမိူင်းၼၼ်ႉ ႁဝ်းဢမ်ႇသၢၼ်ၶတ်း။ ၵူၺ်းၵႃႈဝႃႈ တႃႇတေလႆႈဢမ်ႇလႆႈၼၼ်ႉတႄႉ ႁဝ်းလူဝ်ႇဢဝ်သၽႃးမၵ်းမၼ်ႈ။ ပေႃးဢဝ်သၽႃးမၵ်းမၼ်ႈၼၼ်ႉတႄႉ ဝႃႉယုၵ်ႉတင်းတိၼ်တင်းမိုဝ်းၵေႃႈ ပႆႇပေႉလႆႈ။ တေႃႇႁႂ်ႈတႆးၵေႃႈ ယုၵ်ႉမိုဝ်းပၼ်ဝႃႉထႅင်ႈၵေႃႈ ပႆႇပေႉမၢၼ်ႈလႆႈၼေႃႈ။ ယွၼ်ႉပိူဝ်ႈပႃႇတီႇဢၼ်ဝႃႉၶဝ်ၼႆႉ ပႃႇတီႇမၢၼ်ႈၶဝ်ၼႆႉ ၶဝ်မီးဝႆႉပႃႇတီႇသင်သီႈဝႃႈ ပႃႇတီႇၼူၵ်ႉယုင်း ပႃႇတီႇၼူၵ်ႉယုင်းၼႆႉ ၶဝ်ယႃႉလႅဝ်ဝႆႉယဝ်ႉၼေႃႈ။ ပႃႇတီႇလၢႆလၢႆဢၼ်ၼႆႉ မၼ်းမႃးပွမ်ၵၼ်ၼႆႉ ၶဝ်ယူႇႁူမ်ႈလူင်ပွင်ၸိုင်ႈၼႃႇ။ လူင်ပွင်ၸိုင်ႈၼၼ်ႉ ပဵၼ်သဵင်သုၼ်ႇယႂ်ႇယူႇယဝ်ႉၼႃႇ။ ၵမ်းၼႆႉ တေႃႇႁႂ်ႈဝႃႉၼႆႉ ၵႅၼ်ႇၶႅင်ၼၼ်ႉ ၶိုဝ်းၵေႃႈ မၼ်းလႆႈပဵၼ်ၽၢႆႇသၢၼ်ၶတ်းၵူၺ်း။ တေလႆႈႁူႉယူႇႁူမ်ႈၸွမ်းၽၢႆႇတႆးၼႆႉ ၽၢႆႇယၢင်းၼႆႉ ၽၢႆႇသင်ၼႆႉ မၼ်းပဵၼ်ၽၢႆႇသၢၼ်ၶတ်းၵူၺ်း မၼ်းတေဢမ်ႇပဵၼ်ၽၢႆႇလူင်ပွင်ၸိုင်ႈ။ ပေႃးဢမ်ႇပဵၼ်ၽၢႆႇလူင်ပွင်ၸိုင်ႈၼႆ ၵမ်းၼႆႉ တႃႇတေယုၵ်ႉမိုဝ်းပၼ် ႁႂ်ႈဝႃႈပဵၼ်မၵ်းမၼ်ႈ ပဵၼ်ၸႄႈမိူင်းဝႃႉၼႆ မၼ်းပၼ်ၵႂႃႇလႆႈ ပဵၼ်ၵႂႃႇလႆႈၶႃႈၼေႃႈ။ မၢၼ်ႈၼႆႉ မၼ်းတိုၼ်းႁူႉၼႃႇ။ ပေႃးဝႃႈတေႃႇလွင်ႈတၢင်းၵၢၼ်သိုၵ်းဝႃႉၼႆ ႁဝ်းႁၼ်လီၵေႃႈဝႃႈ ဢမ်ႇႁၼ် ႁဝ်းႁၼ်လီယူႇ ၵူၺ်းၵႃႈဝႃႈ ႁဝ်းတေလႆႈဢုပ်ႇၸွမ်းၼႂ်း ႁဝ်းတေလႆႈဢဝ်သၽႃးၼႆႉဢုပ်ႇဢဝ် ႁဝ်းတေလႆႈၶဝ်ႈဢုပ်ႇၼႂ်းသၽႃး။ မၢၼ်ႈၼႆႉဝႃႈၸိူင်ႉၼႆတီႈၶႃႈၼႃႇ။ ပေႃးဝႃႈႁႂ်ႈဝႃႉဢဝ်ႁႅင်းသိုၵ်းၵႂႃႇတေႃႇလွင်ႈၼႆ ပေႃးမၢၼ်ႈပၼ်ၼႆ ပၼ်ၼွၵ်ႈသၽႃးၶႃႈလူး။ ပေႃးပၼ်ၼွၵ်ႈသၽႃးၼႆ ပွင်ႇဝႃႈႁဝ်းမီးသိုၵ်းႁဝ်းယူႇလႆႈဢႃႈ။ ၵေႃႈၼႆ ပေႃးဢဝ်ၶဝ်ႈၼႂ်းသၽႃးၼႆ တေႃႇႁႂ်ႈဝႃႉမီးသိုၵ်းၵေႃႈ မၼ်းလႆႈၼေႃႈ မၼ်းလႆႈ။ ၸင်ႇဝႃႈမၢၼ်ႈၼႆႉ တိုၼ်းဢမ်ႇယွမ်းပၼ်ဝႃႉလႃးလႃးဝႃႈ မိူင်းပီႇၼႄႇမၼ်းၼႃႇ ပီႇၼႄႇၼႆႉ မၢၼ်ႈၼႆႉ ဢမ်ႇယွမ်းပၼ်လႃးလႃးၶႃႈၼေႃႈ။ ပေႃးမၼ်းပၼ်ၼႆ မၼ်းတိုၼ်းႁူႉၼႃႇဝႃႈ ပေႃးမၼ်းပဵၼ်လူင်ပွင်ၸိုင်ႈဝႃႉမႃးၼႆ မိူဝ်ႈလဵဝ်ၼႆႉ ဝႃႉၼႆႉ ၶဝ်တိုၼ်းလၢတ်ႈဝႃႈ ၶဝ်မီးလူင်ပွင်ၸိုင်ႈၶဝ်လူးၼေႃႈ။ ၵူၺ်းၵႃႈဝႃႈ မၢၼ်ႈတႄႉ ဢမ်ႇမၵ်းမၼ်ႈဝႃႈ ၶဝ်ပဵၼ်လူင်ပွင်ၸိုင်ႈၼႃႇ။ ၶဝ်တိုၼ်း မၢၼ်ႈၼႆႉ ၶဝ်တိုၼ်းပွႆႇပၼ်ဝႃႈ လူင်ပွင်ၸိုင်ႈမိူင်းတႆးၼႆႉ ၶဝ်ပၼ်တီႈယူႇၸၢဝ်းၶိူဝ်းၼႂ်းမိူင်းတႆး လၢႆလၢႆၶိူဝ်း မႃးၶဝ်ႈႁူမ်ႈၵၼ်ၼႆႉ ပဵၼ်လူင်ပွင်ၸိုင်ႈ။ ၵူၺ်းၵႃႈ ဢၼ်ယိပ်းဝႆႉသုၼ်ႇယႂ်ႇၵေႃႈ ပဵၼ်မၢၼ်ႈၵူၺ်းၼႃႇ။ မၢင်ပွၵ်ႈၵေႃႈ ပေႃးတႆးလိူၵ်ႈတင်ႈပေႉလႆႈၼမ်ၵေႃႈ တႆးၶိုၼ်ႈမႃးၵေႃႈ ယၢမ်ႈမီးယူႇၼၼ်ႉၵေႃႈ ၵူၺ်းၵႃႈ ဢမ်းၼၢတ်ႈသုင်သုတ်းမၼ်းတႄႉ မၼ်းယူႇတီႈသိုၵ်းမၢၼ်ႈၵူၺ်း။ တႄႇဝႃႈ ၵမ်းၼႆႉ ပေႃးဝႃႈလႆႈၵႂႃႇပဵၼ်လူင်ပွင်ၸိုင်ႈမိူင်းဝႃႉၼႆ ၶဝ်တေမၼ်း ဝႃႈလူင်ပွင်ၸိုင်ႈဝႃႉၼႆ မၼ်းတေမီးလၢႆၵႃႈသူင်ၶႃႈလူးၼေႃႈ။ ၽၢႆႇၵၢၼ်သိုၵ်း ၽၢႆႇတမ်းရူတ်ႇ ၽၢႆႇၵႃႉၶၢႆ ၽၢႆႇပူၵ်းပွင် ၽၢႆႇပၢႆးပိင်ႇၺႃႇ ၽၢႆႇပၢႆးယူႇလီ ၽၢႆႇသဵၼ်ႈတႃႈသၢႆတၢင်း ၽၢႆႇၾႆးၾႃႉ မၼ်းတေမီးမူတ်းၶႃႈလူး။ မၼ်းတေပဵၼ် ပိူၼ်ႈမိူင်းထႆးႁွင်ႉဝႃႈ ၵႃႈသူင်ၼၼ်ႉၶႃႈၼေႃႈ။ မၼ်းတေမီးယူႇလၢႆၵႃႈသူင်ၵမ်းလဵဝ်ၶႃႈၼေႃႈ။ ပေႃးမၼ်းတေမီးၸိူင်ႉၼႆ ၵမ်းၼႆႉ ဢၼ်သုင်သုတ်းမၼ်းၼႆႉ ၶဝ်တေလႆႈတႅင်ႇတင်ႈၶိုၼ်ႈမႃး ၸွမ်ၽွင်းလူင်မိူင်းဝႃႉၼႆႉ ၶဝ်တေလႆႈတႅင်ႇတင်ႈၶိုၼ်ႈမႃး ဢၼ်သုင်သုတ်း ပေႃးႁဵတ်းသိုၵ်းဝႃႉ ႁဵတ်းသိုၵ်းတႆးၼႆ မၼ်းၵေႃႈႁဵတ်းသိုၵ်းဝႃႉတႃႉ ယဝ်ႉမၼ်း။ ပေႃးႁဵတ်းသိုၵ်းတႆး ငိုၼ်းလိူၼ် 40,000 ပၢႆ ငိုၼ်းမၢၼ်ႈ၊ ပေႃးၵႂႃႇႁဵတ်းသိုၵ်းဝႃႉ ငိုၼ်းလိူၼ် 2000 ငိုၼ်းၶႄႇ ႁဵတ်းၼႆၼႃႇ ၼေႃႈ။ ပေႃးႁဵတ်းၼၼ်ၼႃႇ ႁဵတ်းသိုၵ်းဝႃႉ မၼ်းလဵင်ႉလုၵ်ႈလဵင်ႉမေးလႆႈ။ ပေႃးႁဵတ်းသိုၵ်းတႆးမႃးၼႆ လုၵ်ႈမေးလႆႈလဵင်ႉမၼ်းၼႃႇ ၵမ်းၼႆႉ။ ၸင်ႇဝႃႈ မၼ်းႁႅင်းလႆႈ တႆးမီးငိုၼ်းၸိူင်ႉပိူၼ်ႈဝႃႈၼႆ။ တႆးၼႆႉ ယွၼ်ႉပိူဝ်ႈၼႂ်းၼႃႈတီႈတႆးၼႆႉ ပိူၼ်ႈမႃးႁဵတ်းပၢႆးမၢၵ်ႈမီးလႆႈတဵမ်ထူၼ်ႈ။ ၼႂ်းၼႃႈတီႈပိူၼ်ႈၼႆႉ တႆးဢမ်ႇၸၢင်ႈၵႂႃႇဢဝ်မႃး ၼေႃႈ။ ၵူၼ်းသိုၵ်းၵေႃႈ ဢမ်ႇၸၢင်ႈၵႂႃႇဢဝ်မႃး၊ ၶွၼ်ႇၵေႃႈ ဢမ်ႇၸၢင်ႈၵႂႃႇဢဝ်မႃး ၼႂ်းၼႃႈတီႈပိူၼ်ႈၵုမ်းၵမ်ဢေႃႈ။ ဢၼ်ပိူၼ်ႈမီးႁႄႈမီးၽွႆႈ မီးငိုၼ်းမီးၶမ်း ဢၼ်ႁဝ်းတႃႇတေၵႂႃႇဢဝ်ၼၼ်ႉၵေႃႈ ဢမ်ႇၸၢင်ႈဢဝ်။ ပေႃးၼႂ်းၼႃႈတီႈႁဝ်းၼႆႉ ႁဝ်းမီးမေႃႇၶမ်းၵေႃႈ ပိူၼ်ႈမႃးဢဝ်၊ မီးမေႃႇသႅင်ၵေႃႈ ပိူၼ်ႈမႃးဢဝ်၊ မီးပႃႇမႆႉၵေႃႈ ပိူၼ်ႈမႃးဢဝ်၊ မီးၵူၼ်းၼႆႉၵေႃႈ ပိူၼ်ႈမႃးၵဵပ်းၶွၼ်ႇ၊ မီးၵူၼ်းၼႆႉၵေႃႈ ပိူၼ်ႈမႃးၵဵပ်းသိုၵ်း။ ၼႂ်းၼႃႈတီႈတႆးၼႆႉ ပိူၼ်ႈဢဝ်လႆႈၵူႈမဵဝ်း။ ၼႂ်းၼႃႈတီႈပိူၼ်ႈၼႆႉ တႆးဢမ်ႇၸၢင်ႈၵႂႃႇသင်ၼႆလႄႈ တႆးၼႆႉ ဢမ်ႇမီးမိူၼ်ပိူၼ်ႈ ၼေႃႈ။ ဢၼ်မီးၵေႃႈ ပေႃးမီးမႃးၵေႃႈ တၢၼ်ႇတၢၼ်ႇၵေႃႈ ၵႂႃႇႁဵတ်းၸဝ်ႈတႃႇၼ ၵျွင်းယႂ်ႇၵျွင်းလူင် ၵွင်းမူးသူႇယႂ်ႇသူႇလူင်ၵေႃႈ ပေႃးမႃးၼပ်ႉပဵၼ်ငိုၼ်းထႆးၼႆ လၢၼ်ႉ 2 လၢၼ်ႉၼႃႇ ၼႃႇ။ ပိူၼ်ႈၼႆႉ ပိူၼ်ႈသၢင်ႈတပ်ႉသိုၵ်းပိူၼ်ႈၵႅၼ်ႇၶႅင်၊ ပိူၼ်ႈသၢင်ႈၼႃႈလိၼ်ပိူၼ်ႈၵႂၢင်ႈၶႂၢင်၊ ပိူၼ်ႈၵုမ်းၵမ်ၵူၼ်းမိူင်းလႆႈလီၼႆႉ ပိူၼ်ႈၶႂ်ႈသင်ၵေႃႈ ပိူၼ်ႈတေႁဵတ်းဢဝ်မူတ်းၼၼ်ႉ။ ယွၼ်ႉပိူဝ်ႈသင် ပိူၼ်ႈဢုပ်ႉပိူင်ႇလႆႈလီၼႃႇ။ တႆးၼႆႉ ပႆႇလႆႈဢုပ်ႉပိူင်ႇသင်၊ ၼင်ႇႁိုဝ်တေလႆႈၸႂ်ၵူၼ်းဝၢၼ်ႈ ၼင်ႇႁိုဝ်တေလႆႈၸႂ်ၵူၼ်းမိူင်း၊ ၸူဝ်းသူႁဵတ်းၵျွင်း ၸူဝ်းသူႁဵတ်းၵွင်းမူး ၸူဝ်းသူႁဵတ်းဢၼ်ၼၼ်ႉဢၼ်ၼႆႉၼႆႉ ၼင်ႇႁိုဝ်ၵူၼ်းမိူင်းတေလႆႈၸႂ်လႆႈ ႁဵတ်းၵႅင်ႈႁဵတ်းပၼ် ၼေႃႈ။ မၢင်ၸုမ်းၵေႃႈ ၽႃႉတီႈၼႆႉ သဵမ်ပွၵ်ႉဢၼ်ၼႆႉ ၽႃႉယွၵ်ႉဢၼ်ၼႆႉ တီႈတႃႈတီႈတၢင်းဢၼ်ၼႆႉ ၵႅင်ႈသိုၵ်းတႆး တီႈမၼ်းတၼ်းပိူၼ်ႈ ၼေႃႈ။ မႃးၸွႆႈၵူၼ်းမိူင်းၼႆႉၵေႃႈ ဢဝ်တုမ်ႇမႆႉ တုမ်ႇယႂ်ႇတုမ်ႇလူင်ႁေ ၵိင်ႈသႂ်ႇ ၸွမ်းၽင်ႇႁူၺ်ႈၽင်ႇႁွင်ႈၼႆၵေႃႈ ႁဵတ်းပၼ်ၶူဝ်ၵူၼ်းမိူင်းဢၼ်ၼႆႉ။ တႃႇတေႁဵတ်းပၼ် ဢဝ်လဵၵ်းဢွၵ်ႇမႃးႁဵတ်းပၼ် ဢဝ်သဝ်ပုၼ်ဢွၵ်ႇမႃးႁဵတ်းပၼ်ၼၼ်ႉၼႆႉ ဢမ်ႇမီး။ ယွၼ်ႉဝႃႈ ဢမ်ႇမီးငိုၼ်းၼႃႇ။ ၵူၺ်းၵႃႈ သမ်ႉၶႂ်ႈလႆႈၸႂ်ၵူၼ်းမိူင်းဢႃႈ။ ႁဝ်းလူဝ်ႇပူၵ်းပွင်ၵူၼ်းမိူင်းဢႃႈၼႆႉ ပူၵ်းပွင်ၵူၼ်းမိူင်းဢႃႈ။ တူၺ်းတၢင်းလင်ၵေႃႈ မီးၽႃႉပွၵ်ႉဢၼ်ႁေ ၼႃႇ။ ပေႃးတူၺ်းတၢင်းၼႃႈၵေႃႈ မီးၽႃႉတီႈဢၼ်ႁေ လတ်းလိဝ်ႉ လိတ်းလိဝ်ႉ သဵမ်ပွၵ်ႉဢၼ်ႁေၵေႃႈ မၢၵ်ႈမၢၵ်ႈ၊ ၽႃႉတီႈၼႆႉၵေႃႈ မၢၵ်ႈမၢၵ်ႈ ၼႃႇ။ ဢၼ်ၼႆႉ တႆးပူၵ်းပွင် ၽဝတႆး လီဢၢႆပိူၼ်ႈၵေႃႈ မႃးတူၺ်းပွၵ်ႈၼႆႉၼေႃႈ။ ပေႃးတေဢမ်ႇႁဵတ်းလႃးလႃးၵေႃႈ ဢမ်ႇၸႂ်ႈၼၼ်ႉၼႃႇၼေႃႈ။ ၶႃႈသမ်ႉ ဢီးလူၵူၼ်းမိူင်းႁဝ်း သမ်ႉၵႃႈလႆႈႁဵတ်း ၼေႃႈ။ ပိူဝ်ႈၼၼ် ပိူၼ်ႈပူၵ်းပွင်ၵူၼ်းမိူင်း လူတ်ႉပႅၵ်ႉၶူဝ်း လူတ်ႉထူဝ်း လူတ်ႉထႆ လူတ်ႉတၢင်ႇလိၼ် မၢၵ်ႇႁိၼ်မၢၵ်ႇသၢႆး ပိူၼ်ႈႁၢင်ႈႁႅၼ်းဝႆႉမူတ်းဢႃႈ။ မၼ်းပူၵ်းပွင်ၵူၼ်းမိူင်းၼႃႇ။ တႆးလႆႈလူဝ်ႇပူၵ်းပွင်ၵူၼ်းမိူင်း ယွၼ်ႉပိူဝ်ႈမၼ်းလႆႈႁူမ်ႇလူမ်ႈ။ ႁဝ်းမႃးႁဵတ်းတၼ်းၵႃႈ ၵမ်းပိူၼ်ႈပေႃးတေမႃးဢဝ်ၶိုၼ်းၼႃႇ တၢင်ႇႁဵတ်းၶႅမ်ႉမႆႈသင် လၢၵ်ႈတုမ်ႇမႆႉ တုမ်ႇယႂ်ႇတုမ်ႇလူင် ၵိင်ႈသႂ်ႇ ၵိင်ႈသႂ်ႇ တၢင်းပူၵ်းပွင်ၶႂၢတ်ႈ တပ်ႉသိုၵ်းတႆးႁဝ်း ၶိုၼ်းပူၵ်းပွင်ၵူၼ်းမိူင်းတႆး ဢၼ်တၼ်းၸိူင်ႉၼႆ ၵမ်ႈၼမ်ဢႃႈ ၼႃႇ။ ဝႃႈမႄးသဵၼ်ႈတၢင်းၼႆၵေႃႈ ၵူၼ်းဝၢၼ်ႈၼႆၵေႃႈ ၶၢၼ်းၵူၼ်းဝၢၼ်ႈၼႆ ၵူၼ်းသိုၵ်းၽၵ်းၵွင်ႈၵႂႃႇတၢင်းလင်ၼႆၵေႃႈ မၢင်ၵေႃႉ ၵူၼ်းသိုၵ်းၶဝ်ၵေႃႈ ပႂ်ႉထၢႆႇဢဝ်ၶႅပ်းႁၢင်ႈၼႆ မၢင်ၵေႃႉၵေႃႈ ပႂ်ႉထၢႆႇဝီႇတီႇဢူဝ်ႇၼႆ မၢင်ၵေႃႉၵေႃႈ ဢဝ်ၽႃႉတီႈၼႆ မၢင်ၵေႃႉၵေႃႈ သဵမ်ပွၵ်ႉၼႆ ၶုတ်းၸွမ်းၵူၼ်းဝၢၼ်ႈ ၵူၼ်းဝၢၼ်ႈၵေႃႈ မႃးၵူႈႁိူၼ်း ၶၢၼ်းၵၼ်မႃး ပႅတ်ႈၵၢၼ်ပႅတ်ႈငၢၼ်းၼႃႇ။ ဢၼ်ၽဝတႆး ပူၵ်းပွင်တႆးသမ်ႉ ၸႂ်ႈႁႃႉ။ ပေႃးမီးလူတ်ႉပႅၵ်ႉၶူဝ်း လူတ်ႉထူဝ်း လူတ်ႉထႆၼႆ ယွၼ်ႉပိူဝ်ႈႁဝ်းဢမ်ႇႁူမ်ႇလူမ်ႈၼႃႈတီႈႁဝ်းလႆႈလီ မၢၼ်ႈသိမ်းလၢႆတိၵ်းတိၵ်းဢႃႈ။ ဢမ်ႇၸၢင်ႈဢဝ်လူတ်ႉပႅၵ်ႉၶူဝ်း လူတ်ႉထူဝ်း လူတ်ႉထႆမႃးႁဵတ်းတႄႉတႄႉ ၼႃႇ။ ၵမ်းၼႆႉ ၵၢၼ်ပၢႆးမၢၵ်ႈမီးဝႃႈၼႆ လူဝ်ႇတတ်းပႃႇမႆႉႁဝ်း တုမ်ႇယႂ်ႇတုမ်ႇလူင်ၼႃႇ မႆႉႁဝ်းၼႆႉၼႃႇ ႁႅၼ်တူၺ်းၶေႃးပိူၵ်ႇၵူၼ်ႈဢႃႈၼႃႇ ၵႂၢတ်ႇတူၺ်းၵေႃႈ လမ်းမၼ်းပိူၼ်ႈဢမ်ႇၶွပ်ႈလႆႈဢႃႈ။ ၶႄႇၶဝ်မႃးလိူၵ်ႈဢဝ် ဝၢႆႇသၢႆႉဝၢႆႇၶႂႃ ႁႃတူၺ်းလမ်းလႂ်လဝ်းဢဝ် မီးတၢင်းဢိတ်းၵေႃႈ မႃးဢဝ်ၶႅမ်ႉၶႅမ်ႉ ၶႄႇၶဝ်မႃးၸႅတ်ႈဢဝ် ၸႅတ်ႈဢဝ် ႁႂ်ႈမိူဝ်းၵႂႃႇ တႆးႁဝ်းလႆႈႁူမ်ႇလူမ်ႈ ႁူဝ်လွႆၼၼ်ႉဝႃႈ လွႆၼႆႉဝႃႈ လဝ်းပၢၼ်ႇမႃးႁဵတ်းၵၢၼ်တီႈၼႆႈမႃး တႆးႁူမ်ႇလူမ်ႈ ႁွပ်ႈၼႃႈႁွပ်ႈလင် ၶႄႇမိူဝ်းၵႂႃႇၵေႃႈ ၶႄႇမိူဝ်းၶၢႆလႆႈၵႃႈႁိုဝ်ဢမ်ႇႁူႉ ၶဝ်ဢမ်ႇလႆႈႁူမ်ႇလူမ်ႈ ဢမ်ႇလႆႈႁူမ်ႇလူမ်ႈ တိုၼ်းလၢင်းၸွမ်းမၼ်းၶႃႈၼႃႇ ၵဵပ်းၵိၼ်ၶွၼ်ႇမၼ်းၵႃႈလႄႈ 1 လိူၼ်ၼႆႉ သူတေလႆႈသၢင်ႈပၼ်ႁဝ်းၵႃႈၼႆႉၼႆ မႆႉၶဝ်တေလႆႈၵႂႃႇလၢႆတၼ်ႇၼမ်ႁူႉၼႃႇ လၢႆပၢၵ်ႇႁဵင်ၸွႆႉဢမ်ႇႁူႉ ႁႂ်ႈမိူဝ်းတၢင်းႁဝ်းပိူဝ်ႈၶွမ်ႈ ဢၼ်ၼၼ်ႉၼႃႇ တႆးႁဝ်း ဢၼ်တီႈဝႃႈ မၼ်းၸၢင်ႈပူၵ်းပွင်လႆႈ ယွၼ်ႉပိူဝ်ႈသင်ၼႆ သိုၵ်းတႆးႁဝ်း ဢမ်ႇႁူမ်ႇလူမ်ႈၼႃႈလိၼ်လႆႈလႄႈ မၼ်းၸၢင်ႈပူၵ်းပွင်ၵႄႈၼႃႇ။ ဢမ်ႇၸႂ်ႈတႆးႁဝ်း ဢမ်ႇမီးၼမ်ႉၵတ်ႉ၊ ဢမ်ႇၸႂ်ႈတႆးႁဝ်း ဢမ်ႇမီးပိင်ႇၺႃႇ၊ ဢမ်ႇၸႂ်ႈတႆးႁဝ်း ဢမ်ႇမေႃႁဵတ်းၼႃႇ။ ငိုၼ်းၶမ်းၼႂ်းထူင်ၼႆႉ ႁဝ်းလႆႈၽႄပၼ်ပိူၼ်ႈၼႃႇ ၼႃႇ။ ၶဝ်ႈၼႂ်းႁိူၼ်းႁဝ်းၼႆႉ ႁဝ်းလႆႈလဵင်ႉပိူၼ်ႈၼႃႇ။ ၵူၼ်းၼႂ်းႁိူၼ်းႁဝ်းၼႆႉ ႁဝ်းလႆႈၵႂႃႇႁဵတ်းပၼ်ၵၢၼ်ပိူၼ်ႈၼႃႇ။ ၸင်ႇလႆႈဝႃႈ ႁဝ်းဢမ်ႇၸၢင်ႈႁဵတ်း ႁဝ်းဢမ်ႇၸၢင်ႈၶိုၼ်းပူၵ်းပွင်ၶိုၼ်းတူဝ်ၵဝ်ႇႁဝ်းၼႃႇ။ ပေႃးၵႂႃႇတူၺ်း